ယွၼ်ႉသင်လႄႈ လႆႈႁွင်ႉဝႃႈ ပွႆးဢွၵ်ႇဝႃႇ၊ ယွၼ်ႉသင်လႄႈ လႆႈႁွင်ႉဝႃႈ ပွႆးၼုၵ်ႉပွႆးတူဝ်း၊ ယွၼ်ႉသင်လႄႈ လႆႈႁွင်ႉဝႃႈ ပွႆးၽြႃးလူင်းမိူင်းၼႆ ၸႃႉၵႂႃႇ။ ႁဝ်းၶႃႈပဵၼ်ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇၼႆႉ ႁဝ်းၶႃႈထုၵ်ႇလီလႆႈႁူႉတႄႉတႄႉ။ ယွၼ်ႉၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇငိၼ်းလဵပ်ႈႁဵၼ်းၸွမ်းၵၼ်ၵႂႃႇ။ ၶေႃႈၵႂၢမ်းဢၼ်ဝႃႈ ဢွၵ်ႇဝႃႇဢွၵ်ႇသႃၼႆၼၼ်ႉ တေလႆႈဝႃႈပဵၼ်ၵႂၢမ်းပႃႇလိလူႉၾၢႆႇတႆးၼႆယူႇ။ ဢွၵ်ႇဢၼ်ဝႃႈၼၼ်ႉ တီႈၼႆႈၼႃႈၵၢၼ်ဢထိထၢၼ်ႇ တဵမ်ထူၼ်ႈ 3 လိူၼ်ယဝ်ႉသေ ပူၼ်ႉဢွၵ်ႇၼႆယဝ်ႉ။ ဝႃႇလႄႈသႃၼၼ်ႉတႄႉ လုၵ်ႉတီႈၶေႃႈၵႂၢမ်းပႃႇလိ ဝႃႇသႃႉ ၶၢဝ်းၽူၼ်ၼၼ်ႉသေပဵၼ်မႃး။ ၼႂ်းၶၢဝ်းတၢင်းၼႂ်းဝႃႇ 3 လိူၼ်ၼႆႉ ယွၼ်ႉပဵၼ်ၶၢဝ်းၽူၼ်လႄႈ ပဵၼ်ၵႂၢမ်းပႃႇလိႁွင်ႉဝႃႈ ဝသၼ်ႇတၼႆယဝ်ႉ။ လုၵ်ႉတီႈၶေႃႈၵႂၢမ်းဢၼ်ဝႃႈ ဝႃႇသႃႉၼၼ်ႉသေ ၸင်ႇတေႁွင်ႉဝႃႈ ဢွၵ်ႇဝႃႇဢွၵ်ႇသႃယူႇယဝ်ႉ။ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈဢွၵ်ႇဝႃႇဢွၵ်ႇသႃယဝ်ႉၸိုင် ၸဝ်ႈရႁၢၼ်းၶဝ် ၸိူဝ်းဢၼ်ဢဝ်ဝႃႇတီႈၵႆၼၼ်ႉ ၶိုၼ်းဢွၼ်ၵၼ်ပွၵ်ႈမႃးၸူးတီႈမုၼ်ၶမ်းၽြႃးပဵၼ်ၸဝ်ႈသေ မႃးၵၼ်ႇတေႃးတီႈမုၼ်ၶမ်းၽြႃးပဵၼ်ၸဝ်ႈယဝ်ႉ။ မၢင်ၸိူဝ်းၵေႃႈ မႃးလဝ်ႈလၢတ်ႈၼႄလွင်ႈၼႃႈၵၢၼ်တြႃးၶဝ်ၸဝ်ႈ တဵမ်ထူၼ်ႈႁွတ်ႈထိုင် ဢရတမၢၵ်ႈၽူဝ်ႇသေ မုၼ်ၶမ်းၽြႃးပဵၼ်ၸဝ်ႈၶဝ်ၵေႃႈ ႁွင်ႉသႃႇထုႁူမ်ၸူမ်းၸွမ်းယဝ်ႉ။ ရႁၢၼ်းမၢင်ၸိူဝ်း ဢၼ်မီးလွင်ႈၶွင်ႉၶမ်တြႃးၼၼ်ႉၵေႃႈ မုၼ်ၶမ်းၽြႃးပဵၼ်ၸဝ်ႈၶဝ် ၵႄႈလိတ်ႈပၼ်သေ လႆႈတြႃးၵႂႃႇၵေႃႈမီးယဝ်ႉ။ မၢင်ၸိူဝ်းၵေႃႈ ဢွၵ်ႇဝႃႇယဝ်ႉလႄႈ သိုပ်ႇၶၢဝ်းတၢင်းၸွမ်းမုၼ်ၶမ်းၽြႃးပဵၼ်ၸဝ်ႈ တႃႇတေၽူတ်ႇၶျွတ်ႈဢဝ်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယူႇယဝ်ႉ။ ဢဝ်လွင်ႈၸွမ်းၼင်ႇၽိင်ႈထုင်းၸဝ်ႈရႁၢၼ်းၶဝ်မိူဝ်ႈၵွၼ်ႇ ပေႃးဝႃႈဢွၵ်ႇဝႃႇဢွၵ်ႇသႃၵၼ်ႇတေႃးမုၼ်ၶမ်းၽြႃးပဵၼ်ၸဝ်ႈယဝ်ႉၵေႃႈ ဝၢႆးၽြႃးပဵၼ်ၸဝ်ႈႁဝ်းဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉ ၸဝ်ႈရႁၢၼ်းၶဝ်ၶိုၼ်းၵႂႃႇၵၼ်ႇတေႃး ၸဝ်ႈသြႃႇၸိူဝ်းဢၼ်ဝႃႇတေႃႇယႂ်ႇဝႃႇတေႃႇၵေႇၶဝ်ၼၼ်ႉ ယူႇလႆႈမီးတၢင်းၽိတ်းသူပ်းတူဝ်ႁူဝ်ၸႂ်သၢမ်ပိူင်လႄႈ ပဵၼ်ၶေႃႈၵႂၢမ်းပူတ်းယွၼ်းၶႂၢင်ႉပိူင်ၼိုင်ႈ ပဵၼ်လွင်ႈၼပ်ႉယမ်ၵၼ်ပိူင်ၼိုင်ႈၼႆယဝ်ႉ။ ၸိူင်ႉၼင်ႇၸဝ်ႈရႁၢၼ်းသင်ႇၶႃႇၸဝ်ႈၶဝ် ဢွၼ်ၵၼ်ႁႃၵၼ်ႇတေႃးၵျွင်းတႂ်ႈၵျွင်းၼိူဝ်ၼင်ႇၼၼ် ၵူၼ်းႁိူၼ်းၶဝ်ၵေႃႈ ၽွင်းဢွၵ်ႇဝႃႇၼႆႉ ဢွၼ်ၵၼ်ၵၼ်ႇတေႃးပေႃႈထဝ်ႈမႄႈၵေႇ ၽူႈယႂ်ႇၵူၼ်းလူင် ယွၼ်းပူတ်းယွၼ်းၶႂၢင်ႉၵၼ်ယူႇယဝ်ႉ။ ၽူႈယႂ်ႇၵူၼ်းလူင်ၶဝ်ၵေႃႈ ပၼ်ပွၼ်းမင်ႇၵလႃႇတီႈၼိူဝ်လုၵ်ႈလၢၼ် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇဝၼ်းတႃႇမိူဝ်းၼႃႈၼႆယူႇယဝ်ႉ။ ၼိုင်ႈ ပေႃးမႃးႁုပ်ႈတူၺ်းၸိုင် ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးတြႃးဢၽိထမ်ႇမႃႇ ဢၼ်ၵႂၢင်ႈယဝ်ႉတူဝ်ႈ၊ ပဵၼ်ဝၼ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်တြႃးဢၽိထမ်ႇမႃႇ ဢၼ်ပွတ်း ႁေႃးၶွတ်ႇယွတ်ႈပၼ်တီႈၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇၵေႃႈ ၶိုၼ်းဢဝ်တြႃးဢၽိထမ်ႇမႃႇ ဢၼ်ဢမ်ႇၵႂၢင်ႈဢမ်ႇၵႅပ်ႈၼၼ်ႉသေ ႁေႃးပၼ်ၸဝ်ႈရႁၢၼ်း 500 ဢၼ်ယၢမ်ႈပဵၼ်မိင်ႇမႃးလႄႈ ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၽိထမ်ႇမႃႇၼႆယူႇယဝ်ႉ။ သွင် ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်တြႃးသေ တွပ်ႇပၼ်ၵျေးၸူးမႄႈၸဝ်ႈယဝ်ႉတူဝ်ႈ ႁဵတ်းႁႂ်ႈၵေႃႉပဵၼ်မႄႈၸဝ်ႈ ဢၼ်ၵႂႃႇပဵၼ်ၶုၼ်ၽီသၼ်ႇတုသိတၼၼ်ႉ လႆႈတြႃးၵႂႃႇၼႆယဝ်ႉ။ သၢမ် မိူဝ်ႈမႁႃႇသၵ်ႉၵရဵတ်ႈ 109 ဝၼ်းလိူၼ် 11 မူၼ်းၼၼ်ႉ ၽီသၢင်သတ်းၵူၼ်းတင်းၼမ်တင်းလၢႆ ဢုမ်ႇလွမ်ႉၶႅပ်ႇၶၢင်ႈၽြႃးပဵၼ်ၸဝ်ႈသေ လုၵ်ႉတီႈမိူင်းတဝတိင်ႇသႃႇ လူင်းမႃးတီႈမိူင်းၵူၼ်း တီႈမိူင်းသင်ႇၵသလႄႈ ဝၼ်းၼၼ်ႉပဵၼ်ဝၼ်းၽြႃးလူင်းမိူင်းၼႆယဝ်ႉ။ သီႇ မိူဝ်ႈမႁႃႇသၵ်ႉၵရဵတ်ႈ 109 ဝၼ်းလိူၼ် 11 မူၼ်း ၽွင်းမိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း လုၵ်ႉမိူင်းၽီတဝတိင်ႇသႃႇ လူင်းမႃးမိူင်းၵူၼ်းၼၼ်ႉ ၵႅၼ်ႇၸဝ်ႈဢဝ်ၽုင်းတၼ်းၶူဝ်း ပိုတ်ႇပၼ်ၸၵ်ႉၵဝလႃႇ ဢမ်ႇပၼ်မီးလွင်ႈတပ်ႉလပ်ႉသင် မိူၼ်ၼင်ႇၽီသၢင်သတ်းၵူၼ်းငရၢႆး ႁၼ်ၵၼ်သဵင်ႈသဵင်ႈလႄႈ ဝၼ်းလိူၼ် 11 မူၼ်းၼၼ်ႉ လႆႈဝႃႈပဵၼ်ဝၼ်းၸၵ်ႉၵဝလႃႇ ပိုတ်ႇပၢင်ႇၼႆယဝ်ႉ။ ႁႃႈ ၵူၼ်းမိူင်းဢၼ်ထိုင်ဝႆႉတီႈမိူင်းသင်ႇၵသၼၼ်ႉ လႆႈႁၼ်ဢုင်ႇမုၼ်ၽုင်းယႂ်ႇမုၼ်ၶမ်းၽြႃးပဵၼ်ၸဝ်ႈသေ ဢွၼ်ၵၼ်ယွၼ်းသူးပဵၼ်ၽြႃးလႄႈ ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းယွၼ်းသူးပဵၼ်ၽြႃးၼႆယဝ်ႉ။ ႁူၵ်း လိူၼ် 11 မူၼ်း ၶၢဝ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း လူင်းမႃးမိူင်းၵူၼ်းၼၼ်ႉ ပဵၼ်ၶၢဝ်းယၢမ်းၵၢင်ၶမ်ႈလႄႈ ၽီၶဝ်ၵေႃႈ တႆႈၾႆးသေၸွမ်းသူင်ႇ ၵူၼ်းမိူင်းၵေႃႈ တႆႈၾႆးသေ ပႂ်ႉႁပ်ႉပူႇၸေႃႇယူႇလႄႈ ပႂ်ႉႁပ်ႉပႂ်ႉပူႇၸေႃႇလႄႈ ပဵၼ်ပွႆးတႆႈတဵၼ်း ႁပ်ႉလူပူႇၸေႃႇပုတ်ႉထၸဝ်ႈ ဝၼ်းၼိုင်ႈၼႆယဝ်ႉ။ ၸဵတ်း ဝၼ်းလိူၼ် 11 မူၼ်းၼႆႉ သင်ႇၶႃႇရႁၢၼ်းၶဝ် ဢွၵ်ႇဢထိထၢၼ်ႇ လွင်ႈတိုဝ်းၵမ်ယူႇသဝ်းတီႈလဵဝ် ဝၼ်းလဵဝ်ၼၼ်ႉလႄႈ ပဵၼ်ဝၼ်းပွႆးဢွၵ်ႇဝႃႇၼႆယဝ်ႉ။ ပႅတ်ႇ ဝၼ်းလိူၼ် 11 မူၼ်းၼႆႉ ဢဝ်ၸွမ်းၽိင်ႈထုင်း ဢၼ်သတ်းတိရိတ်ႉသၢၼ်ႇၶဝ်ၵႃႈသေ ႁပ်ႉတွၼ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်းလူင်းမိူင်းလႄႈ ပဵၼ်ပွႆးၼူၵ်ႉပွႆးတူဝ်းၼႆယဝ်ႉ။ ၵဝ်ႈ ဝၼ်းလိူၼ် 11 မူၼ်းၼႆႉ သင်ႇၶႃႇၸဝ်ႈၶဝ်ႁဵတ်းပဝႃႇရၼႃႇ ႁပ်ႉၶၢမ်ႇဢဝ်လွင်ႈၸီႉၼႄလွင်ႈတၢင်းယူပ်ႈယွမ်းၸဝ်ႈၵဝ်ႇသေ မူၼ်ႉမႄးတူဝ်ၸဝ်ႈၵဝ်ႇလႄႈ ပဵၼ်ပွႆးပဝႃႇရၼႃႇၼႆယဝ်ႉ။ 10 ဝၼ်းလိူၼ် 11 မူၼ်းၼႆႉ ဢွၼ်ၵၼ်ၵၼ်ႇတေႃး ၸဝ်ႈၸိူဝ်းဢၼ်ဝႃႇယႂ်ႇဝႃႇလူင် ၵၼ်ႇတေႃးၵူၼ်းထဝ်ႈၵူၼ်းၵႄႇလႄႈ ပဵၼ်ပွႆးၵၼ်ႇတေႃးဢွၵ်ႇဝႃႇၼႆယဝ်ႉ။ ဢေႃႈၶႃႈ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတႃႇပီႈပီႈၼွင်ႉၼွင်ႉ တႆးၵေႃႉတႆးသေႇ လႄႈ ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇႁဝ်းၶဝ်ၵူႈၵေႃႉယူႇၸိုင် ပိူဝ်ႈတႃႇတေမီးဝီႇတီႇဢူဝ်ႇထႅင်ႈမႂ်ႇမႂ်ႇၼၼ်ႉ ယႃႇလိုမ်းၶဝ်ႈမႃးတိတ်းတၢမ်း လၢႆႉ သျႄး ပၼ်ၶွင်ၶဝ် ယွတ်ႈဢိၼ်းၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။